မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ ဝၼ်းထီႉ 3 8 လိူၼ် 2018 ၶႃႈၼေႃႈ။ ဝၼ်းၼႆႉ ႁူပ်ႉထူပ်းၺႃးၵၼ် ၶၢဝ်းယၢမ်းၼႃႇ ၵၢင်ၼႂ်ၸဝ်ႉ 9 မူင်းပၢႆ 15 မိၼိတ်ႉ တူဝ်တၼ်းလႄႈ ဢွၵ်ႇမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ လွင်ႈတူဝ်ၼပ်ႉၼႃႇ မႃးဢုပ်ႇမႃးလၢတ်ႈ လွင်ႈတူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉၶဝ်ၼႃႇ။ ပေႃးဝႃႈ တူဝ်ၼပ်ႉၼႆႉ မီးႁႅင်း တူဝ်ၼပ်ႉၼႆႉ မီးႁႅင်း တူဝ်ၼိုင်ႈ ပဵၼ်ၸိူင်ႉႁိုဝ်၊ တူဝ်သွင် ပဵၼ်ၸိူင်ႉႁိုဝ်၊ တူဝ်သၢမ် ၸိူင်ႉႁိုဝ်ၼႃႇ။ တူဝ်ၼိုင်ႈပဵၼ်ဢၼ်လႂ် တူဝ်သွင်ပဵၼ်ဢၼ်လႂ်ၼႆၼေႃႈ။ တူဝ်ၼိုင်ႈပွင်ႇသင် တူဝ်သွင်ပွင်ႇသင် တူဝ်သၢမ်ပွင်ႇသင် ၸိူဝ်းၼႆႉ။ ဢွၵ်ႇမႃးတူၺ်း မႃးႁေႃးပေႉ ႁေႃးၼႄပၼ်ၶႃႈၼေႃႈ။ ၵေႃႈလႆႈဝႃႈ မီးပီႈၼွင်ႉမႃးထၢမ် 092 657 09681 ၼႃႇ။ ဢၼ်ၼႆႉတႄႉ မၼ်းလီ 7007 ဢမ်ႇလီ 8118 ဢမ်ႇလီၼႃႇ မၼ်းလီၶႃႈၼေႃႈ။ ဢၼ်ၼႆႉၵေႃႈ 947 ၼေႃႈ 599 368 ၼေႃႈ။ ဢၼ်ၼႆႉၵေႃႈ 947 599 368။ ဢူဝ်ႈ ဢၼ်ၼႆႉ ၶႅမ်ႉၵႂႃႇ ၶႅမ်ႉဢဝ် ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 947 599 368 ဢၼ်ၼႆႉလီၶႃႈၼႃႇ လီၶႃႈ။ 633 816 458 ၼႃႇ။ ဢၼ်ၼႆႉမၼ်းမီး 81 8118 မၼ်းလီၼႃႇ 8118 ဢမ်ႇလီၼႃႇ။ ဢၼ်ၼႆႉၸမ်ႉမီး 086 437 3375 ဢၼ်ၼႆႉဢမ်ႇလီၶႃႈ။ 3773 ၺႃးၵႃးၽႃႇ လူတ်ႉၽႃႇ ၾႆးမႆႈ ၼမ်ႉမႆႈၼႃႇ ၾႆးမႆႈ ၼမ်ႉမႆႈ တၢင်းမႆႈၼမ် ပိူၼ်ႈႁၵ်ႉ ပိူၼ်ႈဢဵတ်းလူ ယဝ်ႉၵေႃႈ ႁဵတ်းၵၢၼ်ႁိုဝ်ၵေႃႈ ပိူၼ်ႈႁၼ်ၼႃႇ ယဝ်ႉၵႃႈၵေႃႈၼမ် တၢင်းမႆႈၵေႃႈၼမ် ယဝ်ႉၵေႃႈ သုၵ်ႉသၵ်ႉၵေႃႈၼမ် ၸႂ်ၵေႃႈဢမ်ႇၵျေႃႇ။ ဢၼ်ၼႆႉတႄႉ မၼ်း လူဝ်ႇပႅတ်ႈတႄႉၵႄႈၼေႃႈ လူဝ်ႇပႅတ်ႈၵႄႈ။ ယဝ်ႉၵႃႈၼႆႉ ပဵၼ်တၢင်းၸႂ်ၶႃႈ ပေႃးဝႃႈတုၵ်ႉၶၸႂ်ၼႃႇၼေႃႈ ယဝ်ႉၵႃႈတႄႉတီႈၸႂ်ၶႃႈ။ 061 4688 247 ၼႃႇ ဢၼ်ၼႆႉလီၶႃႈ ဢၼ်ၼႆႉလီ။ 062 63533 79 ဢၼ်ၼႆႉမၼ်းမီး 3773 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼႃႇ ၺႃးၽေး ၽေးၼမ်ၼႃႇ 3773 ၼႆႉ ဢမ်ႇလီၶႃႈ။ ၵမ်းၼႆႉတူၺ်းထႅင်ႈ 065 489 7899 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ပေႃႈသြႃႇၼေႃႈ။ 91354352 ဢၼ်ၼႆႉတႅမ်ႈတၼ်းယဝ်ႉၼေႃႈ။ 0653878368 ဢၼ်ၼႆႉလီၶႃႈ။ 0859018612 ဢၼ်ၼႆႉဢမ်ႇလီၶႃႈ။ 1221 ဢမ်ႇလီ၊ 1881 ဢမ်ႇလီ၊ 0110 ဢၼ်ၼႆႉၵေႃႈဢမ်ႇလီၼႃႇ။ ဢဝ်ပႅတ်ႈတီႈၼႆႈပႆၸႂ်ႉ။ 0888055658 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 0630943837 ဢၼ်ၼႆႉဢမ်ႇလီၶႃႈ။ 3773 ၵေႃႈဢမ်ႇလီ၊ 3003 ၵေႃႈဢမ်ႇလီ။ ဢဝ်ပႅတ်ႈတီႈၼႆႈ။ 0926014514 ဢၼ်ၼႆႉဢမ်ႇလီၶႃႈ။ 6006 ၼႆႉဢမ်ႇလီ၊ 6006 ၼႆႉဢမ်ႇလီၶႃႈ။ တူဝ်တီႈဢမ်ႇလီၼႃႇ 1221 တၢင်းႁၵ်ႉဢမ်ႇလီ၊ 1331 တေႃႇပိတ်း ၸႂ်လမ်ငၢႆႈ ၸႂ်ပိတ်း တေႃႇသယႂ်ႇ ၸႂ်ၵႅမ်ႇၼႃႇ။ 2772 ၽၢၼ်ငိုၼ်း၊ 2772 ၽၢၼ်ငိုၼ်းၼႃႇ။ တူဝ် 27 တူဝ် 72 ၼႃႇ ပွင်ႇၸပ်းၵၼ်ၼႆႉ ၽၢၼ်ငိုၼ်း။ 3773 ဢၼ်ၼႆႉၵေႃႈ မီးၽေးၼမ်ၼႃႇၼေႃႈ။ 6776 ဢၼ်ၼႆႉၵေႃႈ မူၺ်ႉလူင်ၼႃႇ မူၺ်ႉလူင်။ လႄႈၵေႃႈ 1881 ၺႃးပႅတ်ႉၺႃးလႅၼ်ၼႃႇ ဢမ်ႇလီ ၸိူဝ်းၼႆႉဢမ်ႇလီ။ ၵေႃႈလႆႈႁႃမႂ်ႇၶႃႈ။ 0991354352 ၼႃႇ။ ဢဝ်ပၼ်ၵူၼ်းၸၢႆးၸႂ်ႉ ဢဝ်ပၼ်ၵူၼ်းၸၢႆးၸႂ်ႉ ပေႃးမႄႈယိင်းလႆႈၸႂ်ႉ ဢမ်ႇလႆႈပိူဝ်ႈၼႆၼႃႇ။ 0993584916 ဢၼ်ၼႆႉလီ။ 0654897899 ဢၼ်ၼႆႉလီ။ 0823813393 ဢၼ်ၼႆႉဢမ်ႇလီၶႃႈ။ 8118 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီ။ 063387832 ဢၼ်ၼႆႉလီၶႃႈ လီဢႃႈ။ တူဝ်တီႈဢမ်ႇလီၼေႃႈ 1221 တၢင်းႁၵ်ႉဢမ်ႇလီ၊ 1331 တေႃႇသယႂ်ႇ ၸႂ်ၵႅမ်ႇ ၸႂ်ပိတ်း ၸႂ်လမ်ငၢႆႈၼႃႇ ၸႂ်ၵႅပ်ႈ ၸႂ်ပိတ်း။ 6776 မူၺ်ႉလူင်ၼေႃႈ၊ 2772 ၽၢၼ်ငိုၼ်းၼေႃႈ၊ 3773 ၺႃးၽေးၼေႃႈ၊ 1881 ၺႃးပႅတ်ႉၺႃးလႅၼ် ၸိူဝ်းၼႆႉဢမ်ႇလီ။ ပေႃးလိူဝ်ၼၼ်ႉလႄႈၵေႃႈလီၼႃႇ လီ။ 0628686314 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 314 ၼႆႉဢမ်ႇလီ။ 0829619448 ၼႃႇ။ ၵေႃႈ ႁႅင်းသိူဝ်ၶႅင်လၢႆးၶႃႈ 4884 ၼႆႉ ပဵၼ်ႁူင်းၶဝ်ႈၸဵပ်း ပဵၼ်တွင်ႉၸဵပ်း ပဵၼ်ႁူင်းၶဝ်ႈၸဵပ်း ပဵၼ်ဢၸႃႇဢဵင်ႇ ပဵၼ်ရူၵ်ႈၵၽေႃႉ ပိူၼ်ႈဝႃႈၼၼ်ၼႃႇ 4884 ၼႆႉၼႃႇ။ 082-381-3393 ၼႃႇ၊ 8118 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီၶႃႈ။ 063-338-7832 ဢၼ်ၼႆႉလီဢႃႈ။ ပေႃးဝႃႈ 878 ၼႆႉ ပဵၼ်သထေး၊ ပေႃးၽႂ်မီး 878 ၼႆႉၼႃႇ ပဵၼ်ၵူၼ်းရူၺ်းၵူႈၵေႃႉ၊ ပဵၼ်ၵူၼ်းမၢၵ်ႈမီးၵူႈၵေႃႉၼႃႇ၊ ပဵၼ်ၵူၼ်းၶျၢမ်းသႃႇၵူႈၵေႃႉ၊ မီးငိုၼ်းမီးၶမ်းၼမ်ၵူႈၵေႃႉ 8778 ၼႆႉ။ 062-868-6314 ဢၼ်ၼႆႉမၼ်းလီၶႃႈ။ 629-619-448 ၼႃႇ၊ 48 ၼႆႉ ၸမ်ပဵၼ်တွင်ႈၸဵပ်းတွင်ႈၵႅၼ်ႇ၊ ပဵၼ်ႁူင်းၶဝ်ႈၸဵပ်း 48။ 094-368-7976၊ 094-368-9796 ဢၼ်ၼႆႉလီၶႃႈ လီၶႃႈ။ ဢေႃႈၶႃႈ မႂ်ႇသုင်ယၢမ်းၵၢင်ၼႂ် 9 မူင်း 20 ၼႃးထီး ႁႂ်ႈယူႇလီမီးငိုၼ်းၶႃႈ ပီႈၼွင်ႉတႆးၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094-648-2143 ၼႃႇ။ ဢၼ်ၼႆႉတႄႉ လူဝ်ႇႁႃမႂ်ႇဢႃႈ။ 2112 ၼႆႉ လူဝ်ႇႁႃမႂ်ႇၼႃႇ။ မၼ်းၶႅမ်ႉ၊ 2112 ၼႆႉ မၼ်းၶႅမ်ႉၼႃႇ။ ဢဝ်ပႅတ်ႈတႄႉၵေႃႈ ႁႃမႂ်ႇၶႃႈၼေႃႈ။ 098-510-2689၊ 2689 ၼႃႇ။ ဢၼ်ၼႆႉၵေႃႈ 098-310-2689။ မၼ်းၶႅမ်ႉၶႃႈ။ 1001 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီၶႃႈ၊ မၼ်းပႆႇလီၶႃႈ။ မၢႆၽူင်းလီၼႆႉ သုၼ် လူဝ်ႇလႆႈမီးတူဝ်လဵဝ်ၵူၺ်း၊ သုၼ် ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈမၢႆၽူင်းဢၼ်လီၼႆႉ သုၼ် တေလႆႈမီးတူဝ်လဵဝ်။ ယဝ်ႉၵေႃႈ တူဝ်မီးငိုၼ်း တူဝ်မီးငိုၼ်းၼႆႉ မီးၼမ်ၸႃႉ၊ 3663၊ 4664၊ 5665၊ 7887၊ 2882၊ 2442၊ 5665၊ 9669 ပဵၼ်တူဝ်မီးငိုၼ်း။ ပေႃးဝႃႈတူဝ်မီးငိုၼ်းမၼ်းမႃးယူႇၼႂ်းမၢႆၽူင်း မႃးယူႇၼႂ်းမၢႆၸၢၵ်ႈလၢတ်ႈ ၸဝ်ႈၵဝ်ႇတေပဵၼ်ၵူၼ်းမီးငိုၼ်း။ ပေႃးမီးမၢႆၽူင်းလီ လူဝ်ႇၵႆႉထူဝ်းၵူႈဝၼ်း ၵူႈဝၼ်းၼႃႇ၊ ထူဝ်းၵူႈဝၼ်း။ မၢႆၽူင်းလီယဝ်ႉ လူဝ်ႇထူဝ်းၵူႈဝၼ်း၊ လူဝ်ႇၸႂ်ႉၼမ်ၼမ်၊ မိူဝ်ႈတႄႇၼႆႉ ၸႂ်ႉၼမ်ၼမ်။ ပေႃးဝႃႈၸႂ်ႉၼမ် ပေႃးႁႅင်းၶိုၼ်ႈယဝ်ႉၼႆ တူဝ်သူၸဝ်ႈၼၼ်ႉ မၼ်းတေမိူၼ်ၼင်ႇ တူဝ်လုတ်ႇငိုၼ်း။ တူဝ်လုတ်ႇငိုၼ်းၼႆႉ မိူၼ်ၸိူင်ႉႁိုဝ်ဢႃႈ၊ မိူၼ်သၼ်ႇလႅၵ်ႈၼႃႇ၊ သၼ်ႇလႅၵ်ႈ။ သၼ်ႇလႅၵ်ႈၼႆႉ ပေႃးဢဝ်ၵႂႃႇဝႆႉၸမ်လဵၵ်းၼႆ မၼ်းလုတ်ႇလဵၵ်းမႃးၸပ်းမၼ်းတႄႉၼႃႇ၊ လဵၵ်းမႃးၸပ်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်မီးတူဝ်ၼပ်ႉလီ ပေႃးၽႂ်မီးမၢႆၽူင်းလီ ၵေႃႈမိူၼ်ၸိူင်ႉသၼ်ႇလႅၵ်ႈၼၼ်ႉ။ မၼ်းငိုၼ်းၼႆႉ မီးႁွပ်ႈတူဝ်ႁဝ်းၵူႈတီႈဢႃႈ၊ ငိုၼ်းၼႆႉ ၵႂႃႇတၢင်းလႂ်ၵေႃႈမီးငိုၼ်းဢႃႈ။ ၵူၺ်းၵႃႈ ႁဝ်းလူဝ်ႇမီးတူဝ်လုတ်ႇမၼ်းဢႃႈ၊ ႁႂ်ႈလုတ်ႇငိုၼ်းမႃးၼႃႇ။ မၢင်ၵေႃႉၼႆႉ မီးၶွင်ၶၢႆ ၶၢႆတမ်ႇၶၢတ်ႇဢႃႈၼႃႇ၊ မီးၶွင်ၶၢႆ ၶၢႆတမ်ႇၶၢတ်ႇ၊ ၵွပ်ႈပိူဝ်ႈတူဝ်ၼပ်ႉၶဝ်ဢမ်ႇလီ။ ပေႃးတူဝ်ၼပ်ႉလီၼႆ ၶၢႆၶူဝ်းၵေႃႈၶၢႆၶၢတ်ႇ ၶၢႆလီ၊ ႁႃငိုၼ်းၵေႃႈလႆႈငၢႆႈၼႃႇ၊ ႁႃငိုၼ်းၵေႃႈလႆႈငၢႆႈ။ 094-684-5849 ဢၼ်ၼႆႉၵေႃႈလီ။ 062-923-0240 ဢၼ်ၼႆႉဢမ်ႇလီ။ 0220 ၵေႃႈဢမ်ႇလီ၊ 0330 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီ၊ 0440 ၵေႃႈဢမ်ႇလီ၊ 0770 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီ။ ပေႃးပဵၼ်သုၼ်ၼႆႉ ဢမ်ႇလီၶႃႈ။ ပေႃးဝႃႈမၢႆၽူင်းလီ ပေႃးဝႃႈတႄႉတႄႉၼႆႉ ပေႃးႁႃလႆႈၵေႃႈ ပေႃးႁႃလႆႈ လူဝ်ႇလႆႈမီး 878၊ 8789၊ 878 ၼႆႉ လူဝ်ႇလႆႈမီး 8789။ ၵမ်းၼႆႉ 828၊ 8289 ၼႃႇ။ ပေႃးဝႃႈၸိူင်ႉၼႆ ႁႃလႆႈၼႆ လူဝ်ႇလႆႈမီးဝႆႉၼႂ်းမၢႆၽူင်းၸဝ်ႈၵဝ်ႇၼႃႇ။ ပေႃးဝႃႈၸဝ်ႈၵဝ်ႇၸႂ်ႉမၢႆၽူင်းၸိူဝ်းၼႆႉ မၢႆၸရၢတ်ႈၸိူဝ်းၼႆႉ ၸဝ်ႈၵဝ်ႇတေပဵၼ်ၵူၼ်းမီးငိုၼ်းၼႃႇ ပဵၼ်သထေးၼႃႇ။ 094 35 628 78 ဢၼ်ၼႆႉလီၵႄႈ ဢၼ်ၼႆႉၼႃႇ ဢၼ်ၼႆႉလီၵႄႈၶႃႈ လီတႄႉတႄႉၶႃႈၼႆႉ။ 094 731 9947 ၼႃႇ။ 73 37 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ။ 37 73 ၼႆႉ ၺႃးၽေး။ 629 629 124 325 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ။ 1221 ၵေႃႈ ဢမ်ႇလီၼႃႇ ဢမ်ႇလီ။ 094 249 68 763 ၼႃႇ။ ဢၼ်ၼႆႉမီး 76 76 67 ၼႆႉ ပဵၼ်ၸႂ်ႈ မၼ်းသမ်ႉပဵၼ်သင်ၶႃႈလႃႇ ၶႃႈဢမ်ႇပွင်ႇၸႂ် တႆးၵေးသီး။ တူဝ်ၼပ်ႉၼႆႉ ပေႃးဢမ်ႇလႆႈႁဵၼ်းၼႆလႄႈ မၼ်းဢမ်ႇပွင်ႇၸႂ်။ ၵူၺ်းၵႃႈ လူဝ်ႇလႆႈထွမ်ႇၼမ်ၼမ်ၼႃႇ ထွမ်ႇၼမ်ၼမ် မၼ်းတေပွင်ႇၸႂ်။ ၵူၼ်းဢၼ်ယူႇၸမ်သူၼၼ်ႉ ၽႂ်လႂ်ၸႂ်ႉမၢႆၽူင်း 3 ပီ 6 ပီ၊ ၵူၼ်းဢၼ်ယူႇၸမ်သူၼၼ်ႉ ၵေႃႉဢၼ်ၸႂ်ႉမၢႆၽူင်းမႃး 3 ပီ 6 ပီၼၼ်ႉ သူယွၼ်းတူၺ်းမၢႆၽူင်းမၼ်း။ ပေႃးမၢႆၽူင်းမၼ်းလီ ၶၢဝ်းတၢင်း 6 ပီၼႆႉ ပဵၼ်သထေး။ ပေႃးမၢႆၽူင်းမၼ်းဢမ်ႇလီ ၶၢဝ်းတၢင်း 6 ပီပူၼ်ႉမႃး မၼ်းၵေႃႈတေႃႇတေလႆႈၵိၼ် တေႃႇတေမီးၵူၺ်း မၼ်းဢမ်ႇလူၺ်း၊ တေႃႇတေမီးၵူၺ်း မၼ်းဢမ်ႇပဵၼ်သထေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၶႂ်ႈပဵၼ်သထေး ၵေႃႈလူဝ်ႇၸႂ်ႉမၢႆၽူင်းဢၼ်မီးငိုၼ်းမၼ်း၊ ပေႃးၽႂ်ၶႂ်ႈလွတ်ႈၽေး ၵေႃႈလူဝ်ႇၸႂ်ႉမၢႆၽူင်းဢၼ်လွတ်ႈၽေး၊ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ၵေႃႈလူဝ်ႇၸႂ်ႉမၢႆၽူင်းယူႇလီၵိၼ်ဝၢၼ်ၼႃႇ။ မၢႆၽူင်းၼႆႉ မၼ်းပဵၼ်တူဝ်ၼပ်ႉ မိူၼ်ၼင်ႇတူဝ်ၸဝ်ႈၵဝ်ႇၼၼ်ႉၼႃႇ။ တူဝ်ၸဝ်ႈၵဝ်ႇၼႆႉ ၵိူတ်ႇဝၼ်းသင်၊ ပေႃးတူဝ်ၸဝ်ႈၵဝ်ႇၵိူတ်ႇဝၼ်းဢႃးတိတ်ႉၼႆႉၵေႃႈ ပဵၼ်တူဝ်ၼိုင်ႈ ပဵၼ်ထၢတ်ႈၾႆးၼႃႇ။ ၵူၼ်းဝၼ်းဢႃးတိတ်ႉၼႆႉ ပဵၼ်ထၢတ်ႈၾႆး၊ ၵူၼ်းဝၼ်းတၼင်းၵၼူၺ်ႇ ပဵၼ်ထၢတ်ႈၾႆးၼႃႇ။ ၵူၼ်းဝၼ်းတၼင်းၵၼူၺ်ႇ ပဵၼ်ထၢတ်ႈၾႆး ဝၼ်းဢႃးတိတ်ႉ။ ၵူၼ်းဝၼ်းၸၼ် ပဵၼ်တူဝ်ၼပ်ႉ တူဝ်သွင်၊ တူဝ်သွင်သမ်ႉ ပဵၼ်ထၢတ်ႈလိၼ် ပဵၼ်ထၢတ်ႈလိၼ် ပဵၼ်လိူၼ်။ ၵူၼ်းဝၼ်းဢင်းၵၢၼ်းသမ်ႉ ပဵၼ်ထၢတ်ႈလူမ်း ပဵၼ်ထၢတ်ႈလူမ်း တူဝ်သၢမ်။ ၵူၼ်းဝၼ်းပုတ်ႉသမ်ႉ ပဵၼ်တူဝ်သီႇ ထၢတ်ႈၼမ်ႉ။ ၵူၼ်းဝၼ်းသဝ် တူဝ်ၸဵတ်း ထၢတ်ႈၾႆး။ ၵူၼ်းဝၼ်းၽတ်း တူဝ်ႁႃႈ ထၢတ်ႈလိၼ်။ ၵူၼ်းဝၼ်းရႃးႁူ တူဝ်ပႅတ်ႇ။ ၾႆး လိၼ် လူမ်း ၼမ်ႉ၊ ၾႆး လိၼ် လူမ်းၼႃႇ၊ ပဵၼ်ထၢတ်ႈလူမ်းၼႃႇ၊ ပဵၼ်ထၢတ်ႈလူမ်း ပဵၼ်ထၢတ်ႈလူမ်း။ ဝၼ်းသုၵ်း တူဝ်ႁူၵ်း ပဵၼ်ထၢတ်ႈၼမ်ႉၼႃႇ၊ ပဵၼ်ၸိူင်ႉၼၼ်ၼေႃႈ။ ၵူၼ်းၵေႃႉၵေႃႉလႄႈ ႁဵတ်းသင်မၼ်းမိူၼ်ၵၼ်လႃႇ။ ၵူၼ်းၵေႃႉၵေႃႉ ႁဵတ်းသင် ၼမ်ႉၸႂ်မိူၼ်ၵၼ်ဢႃႇ။ မၢင်ၵေႃႉၵေႃႈ ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းၸႂ်ၵႅပ်ႈ၊ မၢင်ၵေႃႉၵေႃႈ ပဵၼ်ၵူၼ်းၸႂ်ၵူတ်ႉ၊ မၢင်ၵူၼ်းၵေႃႈ ပဵၼ်ၵူၼ်းတီႈ ႁၼ်ပိူၼ်ႈၶိုၼ်ႈယႂ်ႇ ဢမ်ႇၵဵၵ်ႈ၊ ႁၼ်ပိူၼ်ႈမီးတၢင်းႁူႉ ဢမ်ႇၼႃလူဝ်ႇ။ ပေႃးပိူၼ်ႈမႃးလၢတ်ႈလွင်ႈလီ ဢမ်ႇထွမ်ႇ ဢမ်ႇဢဝ် ဢမ်ႇဢဝ်ၸႂ်သႂ်ႇ ဢမ်ႇၶတ်းၸႂ်ထွမ်ႇ ၸိူင်ႉၼၼ်ၼႃႇ။ ႁႅင်းလႄႈ မၼ်းမိူၼ်ၵၼ် ၵွပ်ႈပိူဝ်ႈဝႃႈ ဝၼ်းၵိူတ်ႇမၼ်းမိူၼ်ၵၼ်။ ဝၼ်းၵိူတ်ႇၼႆႉ မီး 8 ဝၼ်း၊ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၼႃႇ။ ၵေႃႈ ထၢတ်ႈမၼ်းၵေႃႈ ဢမ်ႇၸႂ်ႈထၢတ်ႈဢၼ်လဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႄႈယိင်းၼႆႉ ပေႃးၶဝ်တေဢဝ်ၽူဝ်ၼႆ ၶဝ်ထၢမ်သလႃႇ ၶႃႈတေဢဝ်ၽူဝ်ဝၼ်းသင်မႅၼ်ႈၶႃႈ၊ ဝၼ်းသင်ပဵၼ်ဝၼ်းထွၵ်ႈၶႃႈ၊ ဝၼ်းသင်မႅၼ်ႈၶႃႈၼႆ မႄႈယိင်းၼႆႉ ၶဝ်ၵေႃႈတူၺ်းသလႃႇ ႁႂ်ႈၵွႆႈဢဝ်ၽူဝ် ၼႃႇ။ ပေႃးပဵၼ်ၵူၼ်းၸၢႆးသမ်ႉ တူၺ်းတၢင်းႁၢင်ႈလီသေဢဝ်၊ ပေႃးႁၢင်ႈလီၵေႃႈဢဝ်ဢႃႉ။ တႄႇဝႃႈ မႄႈယိင်းသမ်ႉ တူၺ်းဝႃႈ ၸွင်ႇလီ ၸွင်ႇမၼ်းတေလီ၊ ပေႃးဢဝ်ဢႃႉ ၸွင်ႇလီ ၸွင်ႇဝၼ်းမၼ်းမႅၼ်ႈၶႃႈ ၼႃႇ ၸိူင်ႉၼႆ ၸင်ႇၵွႆႈဢဝ် ၼႃႇ။ ၵူၼ်းၸၢႆးၵူၼ်းယိင်းၵေႃႈ မိူၼ်ၵၼ်။ ပေႃးၸိူင်ႉၼၼ် တႆးၵေးသီး လူဝ်ႇလဵပ်ႈႁဵၼ်းတၢင်းႁူႉၼမ်ၼမ် ၼႃႇ။ ၵွပ်ႈပိူဝ်ႈဢမ်ႇလဵပ်ႈႁဵၼ်း ၵွပ်ႈပိူဝ်ႈဢမ်ႇႁႃတၢင်းႁူႉလႄႈ ဢမ်ႇပွင်ႇၸႂ်။ တၢင်းႁူႉၼၼ်ႉ မိူၼ်ၼင်ႇသၢႆလႅင်း ၵၢင်ဝၼ်းၼႆႉ ပေႃးလႅတ်ႇမႃး ၵေႃႈလပ်းသိင်ႇၽိတ်းဢႃႉ။ ပေႃးဢမ်ႇမီးလႅတ်ႇၵေႃႈ ပိူၼ်ႈႁွင်ႉၵၢင်ၶိုၼ်းဢႃႉ လပ်းသိင်ႇၽိတ်းၽိတ်း။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵူႈၵေႃႉ လူဝ်ႇႁႃတၢင်းႁူႉၼမ်ၼမ်။ ယႃႇပေဝႃႈ ၵဝ်ႁူႉယဝ်ႉ ၵဝ်ၵႄႇယဝ်ႉ ယႃႇပေဝႃႈလႃးလႃး။ ၵူၼ်းႁဝ်းၼႆႉ တၢင်းႁူႉၼႆႉ မၼ်းမီးၼမ်ၼႃႇ။ ၵူႈလွင်ႈ လွင်ႈပၢႆးတူဝ်ၼပ်ႉၵေႃႈ ပဵၼ်တၢင်းႁူႉ၊ လွင်ႈႁဵတ်းၶဝ်ႈႁဵတ်းၽၵ်းၵေႃႈ ပဵၼ်တၢင်းႁူႉ၊ လွင်ႈသွၼ်လိၵ်ႈသွၼ်လၢႆး လွင်ႈႁေႃးလွင်ႈလၢတ်ႈၵေႃႈ ပဵၼ်တၢင်းႁူႉ၊ သိုၵ်းဝၢၼ်ႈပိုၼ်းမိူင်းၵေႃႈ ပဵၼ်တၢင်းႁူႉ၊ ၾိင်ႈငႄႈၾိင်ႈထုင်းၵေႃႈ ပဵၼ်တၢင်းႁူႉ၊ ၵၢၼ်ၽုၵ်ႇႁႃႈ ၵၢၼ်ၽုၵ်ႇၶဝ်ႈၽုၵ်ႇၼမ်ႉ ႁဵတ်းႁႆႈႁဵတ်းၼႃးၵေႃႈ ပဵၼ်တၢင်းႁူႉ။ ၵူၼ်းၽုၵ်ႇၶဝ်ႈၽုၵ်ႇ ႁဵတ်းႁႆႈႁဵတ်းၼႃးၵေႃႈ ပေႃးၶဝ်ဢမ်ႇမီးတၢင်းႁူႉၵေႃႈ ႁဵတ်းဢမ်ႇလႆႈ ၼႃႇ။ ပေႃးသူၸဝ်ႈဢမ်ႇပွင်ႇၸႂ်ၼႆႉၼႃႇ ပေႃးပိူၼ်ႈသူၸဝ်ႈဝႃႈ ၵႂႃႇၽုၵ်ႇၶဝ်ႈလႄႈၼႆၵေႃႈ သူၸဝ်ႈဝႃႈ တေဢမ်ႇပွင်ႇၸႂ် တေဝႃႈၼၼ်ၵူၺ်း။ ပေႃးဝႃႈသူၸဝ်ႈဢမ်ႇၵႂႃႇတူၺ်းၼႃႇ ပိူၼ်ႈၽုၵ်ႇၶဝ်ႈ ပိူၼ်ႈတီႇ ပေႃးတီႇယဝ်ႉ ပေႃးႁႅင်ႈယဝ်ႉ ၶႄႉတူၼ်ႈမႆႉမၼ်း ပေႃးတူၼ်ႈမႆႉႁႅင်ႈယဝ်ႉ ဢဝ်ၾႆးၽဝ် ပေႃးၾႆးၽဝ် ၵႂႃႇၽဵဝ်ႈလိုမ်းမၼ်း ဢဝ်တုမ်မႆႉတုမ်တွၵ်ႇ ၸုၸုၵၼ်ၼႆၽဝ် ပေႃးၽဝ်ပႅတ်ႈတုမ် ဢဝ်ၶိုၼ်းမႃးၸၢတ်ႈ ၸၢတ်ႈႁႂ်ႈ ပိူၼ်ႈဝၢၼ်ႇၶဝ်ႈ ပေႃးဝၢၼ်ႇၶဝ်ႈ ဢွၵ်ႇတူၼ်ႈမႃး ၵႂႃႇမၢႆယိူဝ်ႈယႃမၼ်း ပေႃးမၢႆယိူဝ်ႈယႃမၼ်းၼေႃႈ ပႂ်ႉတူၺ်းမၼ်းႁူင်း ပႂ်ႉၼူၵ်ႉ ၵူဝ်ၼူၵ်ႉမႃးၵိၼ် ၵူဝ်တူဝ်ထိူၼ်ႇမႃးယႃႉ ပေႃးသုၵ်းၵေႃႈသမ်ႉပၢတ်ႇ ပၢတ်ႇယဝ်ႉသမ်ႉတၢၵ်ႇ ယဝ်ႉသမ်ႉပေႃႉ ပေႃႉပဵၼ်ၶဝ်ႈပိူၵ်ႇဝႃႈ ဢဝ်ပဵၼ်ၶဝ်ႈသၢၼ် ၼႃႇ ပဵၼ်ၶဝ်ႈသၢၼ်ဢဝ်မႃးႁုင် တေႃႇမၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈဝႃႈ ဢမ်ႇပွင်ႇၸႂ် မၼ်းပဵၼ်သင်လႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈသူၸဝ်ႈဢမ်ႇလဵပ်ႈႁဵၼ်း ၵွပ်ႈပိူဝ်ႈသူၸဝ်ႈဢမ်ႇႁႃတၢင်းႁူႉ ႁွပ်ႈတူဝ်သူၸဝ်ႈ ႁွပ်ႈတူဝ်သူၸဝ်ႈၼႆႉ ပဵၼ်တၢင်းႁူႉလၢႆလၢႆ ၵေႃႈသူၸဝ်ႈဢမ်ႇႁႃလႄႈ ယူႇၵေႃႈ မိူင်းလႅင်းၵေႃႈႁဵတ်းၵၢၼ် ပေႃးလႆႈငိုၼ်းလိူၼ်ယဝ်ႉၵေႃႈ ၼပ်ႉငိုၼ်းလိူၼ်ႁေ ပေႃးၵၢင်ၶမ်ႈၵေႃႈၼွၼ်းႁေ ၵၢင်ၼႂ်ၵေႃႈ မိူင်းလႅင်းလုၵ်ႉႁဵတ်းၵၢၼ်ႁေၼႃႇ ႁိုဝ် ပွင်ႇၸႂ်။ ပေႃးၶႂ်ႈပွင်ႇၸႂ်ၼႆ တွင်ႈႁႃတၢင်းႁူႉ။ ၵူၼ်းၶႂ်ႈႁေႃႈၵႃး ၵေႃႈလူဝ်ႇႁူႉလွင်ႈၵႃး၊ ၵူၼ်းၶႂ်ႈႁေႃႈလူတ်ႉၶိူင်ႈ ၵေႃႈလူဝ်ႇႁူႉလွင်ႈလူတ်ႉၶိူင်ႈ၊ ၵူၼ်းၶႂ်ႈႁဵတ်းၼႃး ၵေႃႈလူဝ်ႇႁူႉလွင်ႈႁဵတ်းၼႃး။ လွင်ႈလႂ်လွင်ႈၼၼ်ႉ ပေႃးႁဝ်းၶႂ်ႈႁူႉ ႁဝ်းလူဝ်ႇလဵပ်ႈႁဵၼ်း ႁႃတၢင်းႁူႉ ၼႃႇ မၼ်းတေပွင်ႇမႃး။ ပေႃးႁဝ်းပွင်ႇဢဝ်ၼႆၵေႃႈ ဢေႃႈ မၼ်းပဵၼ်ၸိူင်ႉၼႆႁွႆးၼႆ ၼႃႇ ပေႃးပွင်ႇဢဝ်ၵေႃႈ မိူၼ်ၸိူင်ႉမႄႈယိင်းႁဵတ်းၽၵ်းၼၼ်ႉၼႃႇ၊ မႄႈယိင်းႁဵတ်းၽၵ်းၼႆႉ မၢင်ၵေႃႉႁဵတ်းၽၵ်းဝၢၼ်ၼႃႇ ၼႃႇ မၢင်ၵေႃႉႁဵတ်းၽၵ်းဢမ်ႇဝၢၼ် ၵွပ်ႈပိူဝ်ႈမၼ်း လၢႆးမၼ်းဢမ်ႇမိူၼ်ၵၼ်။ ပိူၼ်ႈဝႃႈတၢင်းႁူႉၵေႃႈၼၼ်ႉၵေႃႈၼေႃႈ တူဝ်မီးတၢင်းႁူႉ။ ပီႈၼွင်ႉၵေးသီး လၢတ်ႈတေႃႇၵၼ်ႁိုင်ဢႃႉ ၵႃႈၼႆႉၵွၼ်ႇ ဢုပ်ႇပီႈၼွင်ႉတၢင်ႇၵေႃႉၵွၼ်ႇၼႃႇ။ 09443656655 ဢၼ်ၼႆႉလီၶႃႈ။ 0993291178 ဢၼ်ၼႆႉၵေႃႈလီၶႃႈ။ 0619754946 ဢၼ်ၼႆႉၵေႃႈလီၶႃႈ။ 0846148242 ဢၼ်ၼႆႉလီၶႃႈ။ 0629124325 ဢၼ်ၼႆႉ 1221 ဢမ်ႇလီၶႃႈ။ 0959389921 ဢၼ်ၼႆႉဢမ်ႇလီၶႃႈ၊ 2112 ဢမ်ႇလီၶႃႈ။ 0932964856 ဢၼ်ၼႆႉလီၶႃႈ။ 094443883522 ဢၼ်ၼႆႉၵေႃႈလီၶႃႈ။ 0945993638 ဢၼ်ၼႆႉၵေႃႈလီၶႃႈ။ 0617878689 ဢၼ်ၼႆႉၵေႃႈလီၶႃႈ။ 0909244353 ဢၼ်ၼႆႉၵေႃႈလႆႈၶႃႈ။ 0629816958 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈၶႃႈ လီ။ 0991386727 ဢၼ်ၼႆႉဢမ်ႇလီ။ 1331 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီ။ 084 0846148242 ၼေႃႈ။ ဢၼ်ၼၼ်ႉၵေႃႈလီၶႃႈ ၼႃႇ လီၶႃႈ။ 0995835526 9 ဢၼ်ၼႆႉၵေႃႈလီၶႃႈ။ 0628916958 ဢၼ်ၼႆႉလီၶႃႈ ၼႃႇ လီၶႃႈ လီၶႃႈ။ မိူင်းလႄႈမိူင်းၵေႃႈ ၵျိူၵ်ႈမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ၶဝ်ၵျိူၵ်ႈ 789 8789 8789 ၵူၼ်းမိူင်းထႆးၼႆႉ တီႈမိူင်းထႆးၼႆႉ ၵျိူၵ်ႈႁႂ်ႈပိူၼ်ႈၼႃႇ။ ၶဝ်ဝႃႈ 8789 ၼႆႉ ပဵၼ်သထေး မၢၵ်ႈမီးၼမ်လိူဝ်ပိူၼ်ႈ လီလိူဝ်ပိူၼ်ႈ ၵျႃႉလိူဝ်ပိူၼ်ႈဢႃႉ 8789 ၼႆႉ ၶဝ်ဝႃႈၸိူင်ႉၼၼ်ၼႃႇ မိူင်းထႆးၼႆႉ 8789 8289 မိူင်းထႆးၼႆႉ ၵျိူၵ်ႈလိူဝ်ပိူၼ်ႈဢႃႉ ၵျိူၵ်ႈလိူဝ်ပိူၼ်ႈဢႃႉၼေႃႈ။ ၵမ်းၼႆႉ ပေႃးမိူဝ်းတူၺ်း မိူင်းၶႄႇၼႃႇ 168 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ 168 1688 ၼႃႇ 1688 ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ မိူင်းၶႄႇဢႃႉ 1688။ ၵပ်းမိူင်းၵျႃႇပၢၼ်ႇသမ်ႉ ၵျိူၵ်ႈ 1771 ၼႃႇ 1771 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ။ မိူင်းသိင်ႇၵႃႇပူဝ်ႇ ၶဝ်ၵေႃႈၵျိူၵ်ႈ 1771 ၼႃႇ 1771 ၶဝ်ၵျိူၵ်ႈလိူဝ်ပိူၼ်ႈ။ ၵႃႈတႄႉလႄႈ မိူင်း မိူင်းလႄႈမိူင်းၼိုင်ႈ ဝၢၼ်ႈမိူင်းလုၵ်ႈၼိုင်ႈလႄႈ ဝၢၼ်ႈမိူင်းလုၵ်ႈၼိုင်ႈ ဝၢၼ်ႈမိူင်းၼိုင်ႈလႄႈ ဝၢၼ်ႈမိူင်းၼိုင်ႈ ဢၵျိူၵ်ႈမၼ်းမိူၼ်ၵၼ်။ မိူင်းၶႄႇၼႆႉ ပွင်ႇဝႃႈ ၼိုင်ႈၼႆႉပဵၼ်ထီႉၼိုင်ႈ၊ ႁူၵ်းၼႆႉပွင်ႇဝႃႈငၢႆႈ၊ ပႅတ်ႇၼႆႉပွင်ႇဝႃႈသထေးၼႆ မိူင်းၶႄႇ။ မိူင်းထႆးသမ်ႉဝႃႈ ပႅတ်ႇ ၼႃႇ မီးဢမ်းၼၢတ်ႈ လႅတ်းသႅဝ်းလၵ်းလႅမ် ၼႃႇ ပႅတ်ႇ၊ ၸဵတ်းပွင်ႇဝႃႈၵႆႉ၊ ပႅတ်ႇ လႅတ်းသႅဝ်းလၵ်းလႅမ် လႅတ်းသႅဝ်းလၵ်းလႅမ်၊ ၵဝ်ႈ ၼႃႇ ၵဝ်ႈၼႆႉဝႆး ၼႃႇ ႁဵတ်းသင်ၵေႃႈဝႆးၵူႈမဵဝ်း၊ ၸဝ်ႈထွတ်ႈ ၸဝ်ႈမျၢတ်ႈ ၸွႆႈလိူဝ်ပႂ်ႉပႃးပၼ်ၼႃႇ ၵဝ်ႈၼႆႉ။ မိူင်းထႆးၼႆႉ ၶဝ်ၵျိူၵ်ႈ 8789 8289 ၼႆႉ ၵျိူၵ်ႈလိူဝ်ပိူၼ်ႈၼေႃႈ။ 0628916958 ဢၼ်ၼႆႉ မၼ်းၵႆႉတူၺ်းလီၶႃႈ။ 0875750378 ဢၼ်ၼႆႉဢမ်ႇလီ၊ 0330 ဢမ်ႇလီ၊ 3773 ၵေႃႈဢမ်ႇလီၼႃႇ၊ 0110 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီ၊ 0770 ၵေႃႈဢမ်ႇလီၶႃႈၼႃႇ၊ ဢၼ်ၼႆႉဢမ်ႇလီ။ 0823750841 ၼႃႇ၊ 3773 ဢမ်ႇလီၶႃႈၼႃႇ၊ 0880 ၵေႃႈဢမ်ႇလီၼႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်။ ၼင်ႇႁိုဝ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈပဵၼ်သထေးလူင်ၼႃႇ၊ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် လႆႈပဵၼ်သထေးလူင်ၼၼ်ႉ ၸႂ်ႉမၢႆၽူင်းဢၼ်လီ ၸႂ်ႉမၢႆၸၢၵ်ႈလၢတ်ႈဢၼ်လီ ၽၢႆႇၼႂ်းၶၢဝ်းတၢင်း 3 ပီၼႃႇ၊ ၸူဝ်ႈၶၢဝ်းယၢမ်း 3 ပီ ၸူဝ်ႈၶၢဝ်းယၢမ်း 6 လိူၼ် ၸူဝ်ႈၶၢဝ်းယၢမ်း 3 လိူၼ် ႁၼ်ဢၵျူဝ်းၵမ်းလဵဝ်ၶႃႈ။ ႁႅင်းလႄႈ လုင်းသြႃႇလၢတ်ႈ မိူၼ်ၵၼ်ၼႆ ၵူၼ်းၼႆႉ ၵေႃႉၵေႃႉ မၼ်းမိူၼ်ၵၼ်။ မၢင်ၵေႃႉ 3 လိူၼ်ၼႆႉ ပဵၼ်သထေး။ ပေႃးဝႃႈ ၵၢမ်ႇႁဝ်း ၵုသူဝ်ႇၶဝ်ႁႅင်းၼႃႇ ၶဝ်ၵႆႉဝႆႈၽြႃး ၵႆႉလွင်းသွမ်း ၵႆႉပွႆႇၼူၵ်ႉပွႆႇပႃ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉၽႄႇမဵတ်ႉတႃႇ ၵူၼ်းၸိူဝ်းၼၼ်ႉၼႆႉ ၶိုၼ်ႈဝႆးၼႃႇ။ တႄႉဝႃႈ 3 လိူၼ်ပဵၼ်သထေးၼႆၵေႃႈမီး၊ 6 လိူၼ်ပဵၼ်သထေးၼႆၵေႃႈမီး၊ 3 ပီသထေးၼႆၵေႃႈမီး၊ 6 ပီသထေးၼႆၵေႃႈမီး။ ၵေႃႉလႂ်ၵေႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းမိူၼ်ၵၼ်၊ မၼ်းယူႇတီႈဢၵျၢင်ႉၵူၼ်းႁဝ်းၼႃႇ၊ ဢၵျၢင်ႉတၢင်းယၢမ်ႈ ဢၵျၢင်ႉတၢင်းယၢမ်ႈၵူၼ်းႁဝ်းၼၼ်ႉ ပေႃးဝႆႈၽြႃးၼမ် ၼင်ႈသမႃႇထိ ၽႄႇမဵတ်ႉတႃႇ ပေႃးၼႆၵေႃႈ ၶိုၼ်ႈတိၵ်းတိၵ်း၊ ၵႆႉလွင်းသွမ်း ၵႆႉလူႇၽြႃး ၵႆႉလူႇမွၵ်ႇၼမ်ႉၽြႃး ၵႆႉဝႆႈၽြႃး ၵႆႉၼင်ႈသမႃႇထိ ၽႄႇမဵတ်ႉတႃႇ ၸိူဝ်းၼၼ်ႉၵေႃႈ ၶိုၼ်ႈဝႆး။ ၵူၼ်းဢၼ်ၶၢၼ်ႉလွင်းသွမ်းၼၼ်ႉၼႆႉ ၶၢၼ်ႉႁဵတ်းတၢင်းလီၼၼ်ႉ ၶိုၼ်ႈထိူင်းၼႃႇ။ 875750 378 ဢၼ်ၼႆႉဢမ်ႇလီၶႃႈ၊ 03 ၵေႃႈဢမ်ႇလီ၊ 37 ၵေႃႈဢမ်ႇလီၶႃႈၼႃႇ။ 0823750841 ဢၼ်ၼႆႉၵေႃႈ 08 ၵေႃႈဢမ်ႇလီၶႃႈ၊ 3773 ၵေႃႈဢမ်ႇလီ။ 0948404998 ဢၼ်ၼႆႉၵေႃႈ မီးသုၼ်ၼႂ်းၵၢင်ၶႃႈၼေႃႈ၊ မၼ်းႁူဝ်ႈၶႃႈ။ 0616395291 ဢၼ်ၼႆႉၵေႃႈ ၶႅမ်ႉၶႃႈ ၶႅမ်ႉၶႃႈ ၶႅမ်ႉ။ 083573773 ဢၼ်ၼႆႉဢမ်ႇလီၶႃႈ၊ 3773 ၼႆႉဢမ်ႇလီ၊ 328 ၼႃႇ ဢမ်ႇလီၶႃႈ ဢမ်ႇလီ။ 9952650016 ဢၼ်ၼႆႉမၼ်းမီးသုၼ်ၼမ်ၼႃႇ ဢမ်ႇလီၼႃႇ သုၼ်ၼမ်ၼႃႇ။ 0938729126 ဢၼ်ၼႆႉ 7227 ဢမ်ႇလီၶႃႈ။ 08288489529။ 0828849529 ဢၼ်ၼႆႉလီၶႃႈ လီၶႃႈ။ ၵူၼ်းၸၢႆးၼႆႉတႄႉ ၵူၼ်းၸၢႆးၼႆႉ ပေႃးၶႂ်ႈႁႂ်ႈမီးပႃႇရမီႇၼႆႉ 159 ၶႃႈ 159။ ပေႃးမီး 159 ၼႆႉ မီးပႃႇရမီႇ မီးဢမ်းၼၢတ်ႈၼႃႇ ၵူၼ်းၸၢႆးၼႃႇ တႃႇၵူၼ်းၸၢႆး 159 ၼႃႇ။ ဢၼ်ၼႆႉမီးပႃႇရမီႇ မီးဢမ်းၼၢတ်ႈၶႃႈ။ ပေႃးၶႂ်ႈလႆႈၽူဝ်ၵူၼ်းတၢင်ႇၸိူဝ်ႉၶိူဝ်း မိူၼ်ၼင်ႇမႄႈယိင်းတႆး ၶႂ်ႈလႆႈၽူဝ်ၵလႃးၼႃႇ ၶႂ်ႈလႆႈၽူဝ်ဢင်းၵိတ်ႉၼႆႉၼႃႇ မၢႆၽူင်းလူဝ်ႇလႆႈမီး 3663 ၶႃႈၼႃႇ။ မႄႈယိင်းမၢင်ၵေႃႉ ၶဝ်ၶႂ်ႈလႆႈၵလႃး ၶႂ်ႈလႆႈဢင်းၵိတ်ႉၼႆႉၼႃႇၼေႃႈ။ ၼႃႇ မၢႆၽူင်းၶဝ်လူဝ်ႇလႆႈမီး 3663 ၶႃႈ ၸိူင်ႉၼၼ်။ ပေႃးၶႂ်ႈၵႂႃႇတၢင်ႇမိူင်း ၶႂ်ႈၶၢမ်ႈဝၢၼ်ႈၶၢမ်ႈမိူင်း ၸိူင်ႉၼႆၵေႃႈ မၢႆၽူင်းလူဝ်ႇလႆႈမီး 63 ၼႃႇ 6336 ၼႃႇၶႃႈ ၼႃႇ တၢင်ႇဝၢၼ်ႈတၢင်ႇမိူင်းၶႃႈၼႃႇ။ 0938729126 7227 တႄႉဢမ်ႇလီ၊ 1221 ၵေႃႈဢမ်ႇလီ၊ ဢၼ်ၼႆႉပႅတ်ႈႁႂ်ႈလႃႈ။ 0828849529 ၼႃႇ ဢၼ်ၼႆႉလီယူႇ။ 094608 67810 ဢၼ်ၼႆႉဢမ်ႇလီၶႃႈ။ 0660 ၵေႃႈဢမ်ႇလီ၊ 0880 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီ၊ 1001 ၵေႃႈဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇၶႃႈၼေႃႈ ႁႃမႂ်ႇ။ 0943825947 ဢၼ်ၼႆႉလီ လီၶႃႈ။ မၢႆၽူင်းလီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးၶႂ်ႈၸႂ်ႉမၢႆၽူင်းလီၼႆတႄႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼေႃႈ။ 09428450174 မၼ်းလီၶႃႈ။ 0110 ၼႆႉၵေႃႈဢမ်ႇလီၼႃႇ။ 0110 ပဵၼ်တႃမူဝ်း သၢႆတႃလူႉ ႁူဝ်ၸဵပ်း ႁူဝ်ၶႆႈၽၢႆႇလဵဝ် ႁူဝ်ဢူးယဵၼ်ၼႆၶႃႈ။ ၼႆႉတႄႉ ဢမ်ႇပႆႇၶႅမ်ႉၶႃႈၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇ။ မၢႆၽူင်းၼႆႉ ပေႃးၽႂ်မီး 3773 ၼႆႉ တုၵ်ႉၶၼႃႇ သူၸဝ်ႈၵႂႃႇတူၺ်းလႄႈ။ ၵူၼ်းဢၼ်ယူႇၸမ်သူၸဝ်ႈၼၼ်ႉၼႃႇ ၵူၼ်းဢၼ်ယူႇၸမ်သူၸဝ်ႈၼၼ်ႉ သူၸဝ်ႈတူၺ်းၶိုၼ်းၼႃႇ ၽိုၵ်းတူၺ်းဢႃႈ လေႉလႃႇတူၺ်းလႄႈ ပေႃးၽႂ်မီး 3773 ၼႆႉ တုၵ်ႉၶၼႃႇၼႃႇ တုၵ်ႉၶတႄႉ။ 3773 ၼႆႉ တုၵ်ႉၶၼႃႇ။ ၵမ်းၼႆႉ ၵူၼ်းယူႇၸမ်သူၸဝ်ႈၼၼ်ႉ ၽႂ်လႂ်မီး 1221 ၼႃႇ ၵူၼ်းၼၼ်ႉပဵၼ်ၵူၼ်းယွင်ႇၼႃႇ။ 1221 ၼႆႉ ပဵၼ်ၵူၼ်းယွင်ႇ။ ၵတိသဵတ်ႈၸႃႇၵေႃႈဢမ်ႇမီးၼႃႇ ၵတိသဵတ်ႈၸႃႇၵေႃႈဢမ်ႇမီး။ 1221 ၼႆႉ ပဵၼ်ၵူၼ်းဢမ်ႇမီးၵတိသဵတ်ႈၸႃႇၼႃႇ။ ၵမ်းၼႆႉ ၵူၼ်းဢၼ်မီး 1881 ၼၼ်ႉ ၺႃးပႅတ်ႉၺႃးလႅၼ် မၼ်းလႅၼ်ပိူၼ်ႈႁိုဝ် ပိူၼ်ႈလႅၼ်မၼ်းၼႆၼႃႇ ၺႃးၼေႃႈ။ 0943825947 ဢၼ်ၼႆႉလီၶႃႈ။ 9942845017 ဢၼ်ၼႆႉဢမ်ႇလီ။ 0110 ဢမ်ႇလီ။ 619959839 ဢၼ်ၼႆႉလီၶႃႈ။ 0629152688 ၼႆႉလီယူႇ။ ဢေႃႈ ၵႃႈၼႆႉၵွၼ်ႇၶႃႈၼႃႈ၊ ၵေႃႈယွၼ်းလိုဝ်ႈၵႃႈၼႆႉၵွၼ်ႇ။ မုၼ်ၸွမ်မုၼ်ၸၢင်းၶဝ်မႃးလႄႈ ယွၼ်းလိုဝ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉၵူႈၵေႃႉၵူႈၵူၼ်းၶႃႈ။ မုၼ်ၸၢင်းၶဝ်မႃး ႁဝ်းၶႃႈတေယွၼ်းၵိုတ်းၵွၼ်ႇၶႃႈၼႃႈ။ ၵေႃႈႁႂ်ႈပဵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။ မီးပီႈၼွင်ႉမုၼ်ၸွမ်မုၼ်ၸၢင်းမႃးၶႃႈ။ ၵႂႃႇႁူမ်ႈထႅင်ႈၶႃႈ။